ဢေႃႈၶႃႈ ၸွင်ႇပီႈၼွင်ႉၶဝ် တၼ်းၵိုတ်းပၢၼ်လႆႈယူႇၶႃႈႁိုဝ် ၸွင်ႇၶုၵ်းၸႂ်လႆႈ ၸွင်ႇၸႂ်ထိုင်ယူႇၶႃႈႁိုဝ် မိူဝ်ႈပၢၼ်ၼၼ်ႉၼေႃႈ။ ပေႃးဝႃႈသူၸဝ်ႈႁဝ်းၶႃႈ တၼ်းၵိုတ်းပၢၼ်လႆႈတႄႉ တေလႆႈဝႃႈ မိူဝ်ႈလဵဝ် ဢသၢၵ်ႈႁဝ်းၶႃႈ ဢမ်ႇပေႃးလဵၵ်ႉဢေႃႈၶႃႈၼေႃႈ ၼႆၶႃႈၼေႃႈ။ မိူဝ်ႈဝၼ်းၼၼ်ႉ တင်းႁိူၼ်းတင်းႁိူၼ်း ဢွၼ်ၵၼ်ၼင်ႈတူၺ်းထီႇဝီႇ ဢၼ်လဵဝ်ၵၼ်ၶႃႈၼေႃႈ ၼႆၶႃႈ။ ပေႃးဝႃႈ ၽုၺ်ႇၶႅပ်းၵႂၢမ်း မၢင်ပွၵ်ႈၵေႃႈ ၸၢၵ်ႈၵိၼ်သၢႆမၼ်းၶိုၼ်းႁႂ်ႈၼႆၵေႃႈ လႆႈၶိုၼ်းမႃးၸၼ်ဢွၵ်ႇၵမ်းလွႆးလွႆးၶႃႈၼေႃႈ။ တင်းမိူဝ်ႈလဵဝ် ႁဝ်းလဵၼ်ႈၾူၼ်း ပေႃးၼႅတ်ႉ ပေႃးႁႅင်းၸိူင်ႉၼႆ ပေႃးဢမ်ႇၵိုတ်းၸႂ်ၶႃႈၼေႃႈ။ ဢၼ်ၼႆႉၶႃႈလူး ၸွင်ႇတၼ်းၵိုတ်းၶႃႈႁိုဝ် မိူဝ်ႈပၢၼ် ဢဝ်ၶဝ်ႈပိူၵ်ႇႁႂ်ႈမႃးတမ်ၼႂ်းၶူၵ်ႉၶႃႈၼႆၶႃႈၼေႃႈ။ မိူဝ်ႈဝၼ်းၼၼ်ႉ ၸၢၵ်ႈတမ်ၶဝ်ႈၸိူင်ႉၼႆၵေႃႈ ၵႆၵႆၸွင်ႇမီးၶႃႈၼေႃႈ။ ဢဝ်ၶဝ်ႈမႃးသႂ်ႇၼႂ်းၶူၵ်ႉႁႄႉ ၸွႆႈၵၼ်တမ်ႁႄႉၼႆၶႃႈၼေႃႈ။ ၼႆၶႃႈ ၵူၼ်းတင်းဝၢၼ်ႈတင်းဝၢၼ်ႈ ၵႆႉမီးထီႇဝီႇဢွၼ်ႇဢၼ်ၼိုင်ႈႁႄႉ ဢွၼ်ၵၼ်မႃးၼေႃႈ ၼင်ႈတူၺ်းတင်းဝၢၼ်ႈတင်းဝၢၼ်ႈၵၼ်ႁႄႉၼႆၶႃႈၼေႃႈ။ တေမုင်းႁိူၼ်းမုင်းယေးၼႆၵေႃႈ မိူဝ်ႈဢၼ်ၼၼ်ႉ တႃႇတေသိုဝ်ႉလဵၵ်းမုင်းႁိူၼ်းၼႆႉ ဢမ်ႇငၢႆႈငၢႆႈၶႃႈၼေႃႈ။ လႆႈၾႆးၶႃးႁႄႉၼႆၶႃႈၼေႃႈ။ ၼႆၶႃႈ သၢဝ်ၾႆးၶႃး။ တင်းဝၢၼ်ႈတင်းဝၢၼ်ႈၶႃႈၼေႃႈ ဢွၼ်ၵၼ်မႃးၼင်ႈတူၺ်းထီႇဝီႇဢၼ်လဵဝ်ၵၼ်ႁႄႉၼႆၶႃႈ ပီႈၼွင်ႉ။ မိူဝ်ႈပၢၼ်ၼၼ်ႉၵေႃႈ လီမူၼ်ႈလီသိူဝ်းဝႆႉၶႃႈၼေႃႈ။ လုၵ်ႈဢွၼ်ႇႁဝ်းၶႃႈ ၸိူဝ်းႁၢတ်ႈႁၢႆးၼႆႉၵေႃႈ ၸွႆႈၵၼ်တမ်ၶဝ်ႈႁႄႉၼႆၶႃႈၼေႃႈ တႃႇတေႁုင်ၵိၼ်ၶႃႈၼေႃႈ။ ပေႃးၵၢင်ၶမ်ႈမႃး ၵႂႃႇတူၺ်းပိူၼ်ႈၾႆးၶႃးႁႄႉၼႆၶႃႈ။ မိူဝ်ႈဝၼ်းၼၼ်ႉ ဢုပ်ႇသၢဝ်ၾႆးၶႃးႁႄႉၼႆၵေႃႈမီးၶႃႈၼႃႇၼေႃႈ။ မၢဝ်ႇၶဝ်ဢမ်ႇၵႂႃႇႁႃလီသၢဝ် တီႈသၢဝ်ၾႆးၶႃး ဢုပ်ႇသၢဝ်ၾႆးၶႃးၼႆၶႃႈၼေႃႈ။ ၵတ်းၵတ်းႁႄႉ သႂ်ႇၾႆးဢွမ်ႇႁႄႉၼႆၶႃႈၼေႃႈ။ ၼႆၶႃႈ ပိူၼ်ႈဢမ်ႇ ၵမ်ႈၽွင်ႈၵေႃႈႁဵတ်းၵၢၼ် ၵမ်ႈၽွင်ႈၵေႃႈမႃးလႄႇ တမ်းၼမ်ႉၼဵင်ႈၵၼ် သူတ်ႉၼမ်ႉၼဵင်ႈႁႄႉ ဢုပ်ႇၵၼ်ၵႂႃႇ မူၼ်ႈမူၼ်ႈသိူဝ်းသိူဝ်းၶႃႈ။ မိူဝ်ႈဝၼ်းၼၼ်ႉ ဝၢၼ်ႈမိူင်းၵေႃႈ မိူၼ်ႁၢင်ႈမၼ်းသုၵ်ႉသၵ်ႉၸိူင်ႉၼႆၶႃႈၼေႃႈ။ ဝၢၼ်ႈမိူင်းၵေႃႈ ဢမ်ႇပေႃးၶိုတ်းၵၢပ်ႈ ၵူၺ်းၵႃႈဝႃႈ ၵူၼ်းမိူင်းၵေႃႈ ယူႇသႃႇၵိၼ်သိူဝ်း ယူႇပျေႃႇၶႃႈၼေႃႈ။ ၼႆၶႃႈ ၸွင်ႇတၼ်းၶိုတ်းၶႃႈ။ ၽႂ်တၼ်းၶိုတ်းပၢၼ်ၼႆႉၽွင်ႈၶႃႈ ၸွႆႈၶွမ်းမႅၼ်ႉ မွၵ်ႇလၢတ်ႈမႃးတၢင်းတႂ်ႈၼႆႉၽွင်ႈၶႃႈၼေႃႈ။ ပၢၼ်ဢၼ်ထွမ်ႇၶႅပ်းၵႂၢမ်းလႄႈ ၸႂ်ႉၸၢၵ်ႈတူၺ်းၼၼ်ႉၶႃႈၼေႃႈ။ ၼႆၶႃႈ ဢွၼ်ၵၼ်ၾႆးၶႃး ၵမ်ႈၽွင်ႈၵေႃႈၾႆးႁူဝ်ၶမ်ႈ ၵမ်ႈၽွင်ႈၵေႃႈၾႆးၵၢင်ၶမ်ႈၶႃႈ ၼႆၶႃႈၼေႃႈ။ ၸွင်ႇၽႂ်ၸႂ်ထိုင်ႁိူၼ်းၶႃႈ ႁၼ်ၸိူင်ႉၼႆယဝ်ႉ ၸွင်ႇၶုၵ်းၸႂ်လႆႈတင်းႁိူၼ်းၵၼ်ၶႃႈႁိုဝ်။ ၽႂ်ႁၼ်ၸိူင်ႉၼႆယဝ်ႉ ၸႂ်ထိုင်ႁိူၼ်း ၶုၵ်းၸႂ်လႆႈႁိူၼ်းၼႆၵေႃႈ ၸွႆႈၶွမ်းမႅၼ်ႉ တွင်ႈတၵ်ႉၶဝ်ႈမႃးတၢင်းတႂ်ႈၼၼ်ႉလႆႈယူႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ၽႂ်ၸႂ်ထိုင်ၵေႃႈ မႃးလႄႇႁိူၼ်းၶႃႈၼေႃႈ။ မႂ်ႇသုင်ၶႃႈ။